ဢေႃႈၶႃႈ မႂ်ႇသုင်ၶႃႈ ၸွင်ႇလီတႃႉယမ်ၶႃႈၼေႃႈ။ ဝၼ်းၼႆႉ မူၼ်ႈဢွတ်ႇၶႃႈ။ ဢေႃႈၶႃႈ ယႃႇၵေႃႈ ယႃႇပေလိုမ်းပၼ်ႁႅင်းၵၼ် တဵၵ်းသျႄး ၵေႃႉၵမ်းသွင်ၵမ်းၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ သိုပ်ႇၶႃႈၼေႃႈ။ လ ပ ၽႅတ်ႈ လပ်၊ လ ပ ၽႅတ်ႈ ယၵ်း လပ်၊ လ ပ ၽႅတ်ႈ ယၵ်းၸမ်ႈ လပ်ႈ၊ လ ပ ၽႅတ်ႈ ၸမ်ႈၼႃႈ လပ်း၊ လ ပ ၽႅတ်ႈ ၸမ်ႈတႂ်ႈ လပ်ႉ၊ လ ပ ၽႅတ်ႈ ယၵ်းၶိုၼ်ႈ လပ်ႊ။ လပ် လပ်ႇ လပ်ႈ လပ်း လပ်ႉ လပ်မ်။ 17 ၶႃႈၼေႃႈ။ ဝ ပ ၽႅတ်ႈ ဝပ်၊ ဝ ပ ၽႅတ်ႈ ယၵ်း ဝပ်ႇ၊ ဝ ပ ၽႅတ်ႈ ယၵ်းၸမ်ႈ ဝပ်ႈ၊ ဝ ပ ၽႅတ်ႈ ၸမ်ႈၼႃႈ ဝပ်း၊ ဝ ပ ၽႅတ်ႈ ၸမ်ႈတႂ်ႈ ဝပ်ႉ၊ ဝ ပ ၽႅတ်ႈ ယၵ်းၶိုၼ်ႈ ဝပ်ႊ။ ဝပ် ဝပ်ႇ ဝပ်ႈ ဝပ်း ဝပ်ႉ ဝပ်မ်။ 18 ၶႃႈၼေႃႈ။ ႁ ပ ၽႅတ်ႈ ႁပ်၊ ႁ ပ ၽႅတ်ႈ ယၵ်း ႁပ်ႇ၊ ႁ ပ ၽႅတ်ႈ ယၵ်းၸမ်ႈ ႁပ်ႈ၊ ႁ ပ ၽႅတ်ႈ ၸမ်ႈၼႃႈ ႁပ်း၊ ႁ ပ ၽႅတ်ႈ ၸမ်ႈတႂ်ႈ ႁပ်ႉ၊ ႁ ပ ၽႅတ်ႈ ယၵ်းၶိုၼ်ႈ ႁပ်ႊ။ ႁပ် ႁပ်ႇ ႁပ်ႈ ႁပ်း ႁပ်ႉ ႁပ်မ်။ 19 ၶႃႈၼေႃႈ။ ဢ ပ ၽႅတ်ႈ ဢပ်၊ ဢ ပ ၽႅတ်ႈ ယၵ်း ဢပ်ႇ၊ ဢ ပ ၽႅတ်ႈ ယၵ်းၸမ်ႈ ဢပ်ႈ၊ ဢ ပ ၽႅတ်ႈ ၸမ်ႈၼႃႈ ဢပ်း၊ ဢ ပ ၽႅတ်ႈ ၸမ်ႈတႂ်ႈ ဢပ်ႉ၊ ဢ ပ ၽႅတ်ႈ ယၵ်းၶိုၼ်ႈ ဢပ်ႊ။ ဢပ် ဢပ်ႇ ဢပ်ႈ ဢပ်း ဢပ်ႉ ဢပ်မ်။ ဢေႃႈၶႃႈ လူဝ်ႇႁဝ်းၶႃႈၼေႃႈ ၵမ်းၼႆႉၶႃႈ။ 16 ၶႃႈ။ လပ် လပ်ႇ လပ်ႈ လပ်း လပ်ႉ လပ်မ်။ 17 ၶႃႈၼေႃႈ။ ဝပ် ဝပ်ႇ ဝပ်ႈ ဝပ်း ဝပ်ႉ ဝပ်မ်။ 18 ၶႃႈ။ ႁပ် ႁပ်ႇ ႁပ်ႈ ႁပ်း ႁပ်ႉ ႁပ်မ်။ 19 ၶႃႈ။ ဢပ် ဢပ်ႇ ဢပ်ႇ ဢပ်ႈ ဢပ်း ဢပ်ႉ ဢပ်မ်။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄး ၽႄႈပၼ်ပီႈၼွင်ႉတႆးဢွၼ်ႊလၢႆႊၶဝ် ၵူႈတီႈၵူႈလႅၼ်ၶႃႈၼေႃႈ။ မေႃတူဝ်ၵေႃႈဝႃႈ မေႃတူဝ်ၶႃႈၼေႃႈ၊ မေႃသွင်တူဝ်ဝႃႈ သွင်တူဝ်ၶႃႈ။ မေႃၶႃႈ တဵၵ်းသျႄးၵေႃႈ ယႃႇလိုမ်းတဵၵ်းသျႄးပၼ် ၵေႃႉၵမ်းသွင်ၵမ်းၶႃႈၼေႃႈ။ ဢေႃႈ တဵၵ်းၵေႃႉလဵဝ် သွင်ၵေႃႉ တဵၵ်းသွင်ၵေႃႉလဵဝ် သီႇၵေႃႉ တဵၵ်းသီႇၵေႃႉလဵဝ် ပဵၼ်ၵေႃႉၼႆၶႃႈၼေႃႈၶႃႈ။ တေႃႈလႄႈ ၶေႃႈလႂ်ဢမ်ႇပွင်ႇၸႂ်ၼႆၵေႃႈ တွင်ႈတၵ်ႉၶဝ်ႈမႃးထၢမ်တႂ်ႈဝီႇတီႇဢူဝ်ႇၼႆၶႃႈၼေႃႈၶႃႈ။ လႆႈတူဝ်လီၸႂ်တူဝ် လႆႈသွင်တူဝ်လီၸႂ်သွင်တူဝ်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။